မႂ်ႇသုင်ၶႃႈ ပိုၼ်းၵူၼ်းၶိူဝ်းတႆးလႄႈ ၶုၼ်သိူဝ်ၽိူၵ်ႇ တွၼ်ႈထီႉ 6 ၶႃႈ။ ၵႂၢမ်းႁေႃးႁူဝ်တီးၶႃႈ။ ၵႂၢမ်းႁေႃးမင်ႇၵလႃႇႁူဝ်တီး။ ၵူၼ်းၵူႈပွၵ်ႈ ၸႂ်ႉၵႃႇထႃႇ ႁေႃးမင်ႇၵလႃႇႁူဝ်တီး ၵူႈမဵဝ်းၶႃႈ။ တေႁဵတ်းသင်ၵေႃႈယဝ်ႉ ပေႃးပဵၼ်လွင်ႈလီ မင်ႇၵလႃႇလီ မင်ႇၵလႃႇမျၢတ်ႈ ပိူၼ်ႈၵၼ်ႇတေႃး ၵူၼ်းထဝ်ႈၵူၼ်းၵႄႇ လုၵ်ႈလၢၼ်ၵၼ်ႇတေႃး လိူၼ် 5 လိူၼ် 11 ၵၼ်ႇတေႃးၵၼ် ၼႂ်းပီမႂ်ႇတႆး ဝၼ်းၶိုၼ်ႈႁိူၼ်းမႂ်ႇ ႁေႃမႂ်ႇ ၵျွင်းမႂ်ႇ ဝၼ်းၶိုၼ်ႈၸဝ်ႈမိူင်းမႂ်ႇ ဝၼ်းတႅင်ႇငၢၼ်းၵူပ်ႉၵူႈမႂ်ႇ ၸိူဝ်းၼႆႉ ဢဝ်ၵႂၢမ်းႁေႃးလုၵ်ႈလၢၼ် ဢၼ်ၼႆႉ ႁေႃးပိုတ်ႇႁူဝ်တီး ဢွၼ်တၢင်း တင်ႈတႄႇလိူမ်ႈတူၼ်ႈ တႄႇတူၼ်ႈ ၵူႈလွင်ႈၵူႈမဵဝ်းၼႆၶႃႈ။ သေႃးရသ 16 တိူင်း ဢုပ်ႉမိူင်း မႅင်ႇၵၼ်ၼင်ႈ၊ ၸႅၵ်ႇမိူင်း မႅင်ႇၵၼ်ၼင်ႈ၊ တႆးႁဵတ်းၶုၼ် ဢုပ်ႉပိူင်ႇၼိူဝ်ၶႃႈ၊ ပႅတ်ႇၼႃႈၽႃႉယမ်ၽုင်း၊ ႁႂ်ႈမီးလုၵ်ႈတဵမ်ဝၢၼ်ႈ ႁႂ်ႈမီးလၢၼ်တဵမ်မိူင်း၊ ႁႂ်ႈၸိူဝ်ႉယႂ်ႇယဝ်ႉၶိူဝ်းလူင် မေႃပူၵ်းပွင် ၸွႆႈၵၼ် ၵၢၼ်ႁိူဝ်ႈႁိူင်း ၵၢၼ်မၢၵ်ႈမီး လီၵူႈမိူင်း၊ ၽုင်းတႆးယႂ်ႇ ၵၢၼ်တႆးႁိူင်း၊ သိုပ်ႇၽႄႈၸိူဝ်ႉသၢႆၶိူဝ်း ၽႄႈၼမ်လၢႆတႄႇၸိုင်ႈ တၢင်းမေႃၵတ်ႉၶႅၼ်ႇၶွင်ႇ ၽႄႈႁူင်ဢွင်ႇသႅၼ်တၢင်း ၼႆၶႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉမႃးထိုင်တွၼ်ႈထီႉ 6 ၶႃႈ။ တွၼ်ႈထီႉ 6 ၶိူဝ်းသိူဝ်လႄႈ သၢမ်ၸၢႆးပီႈၼွင်ႉ ပွၵ်ႈမႃးၶိုၼ်းၼႂ်းမိူင်းၼႆၶႃႈ။ သၢမ်ၸၢႆးပီႈၼွင်ႉ ပဵၼ်လုၵ်ႈၸဝ်ႈသိူဝ်ၽိူၵ်ႇ။ လုၵ်ႈၸၢႆးၸဝ်ႈသိူဝ်ၽိူၵ်ႇ မီးသၢမ်ၵေႃႉ။ ၸဝ်ႈသိူဝ်ၽိူၵ်ႇ ၸိုဝ်ႈဝႃႈ ၸဝ်ႈၼလပၵ်ႉၶ၊ ၸိုဝ်ႈမႄႈႁွင်ႉဝႃႈ ၼၢင်းၵုလတီႇတႃႇ ပဵၼ်ၵူၼ်း။ မီးလုၵ်ႈၸၢႆးၸွမ်းၵၼ်သၢမ်ၵေႃႉ။ ၵေႃႉထီႉၼိုင်ႈ ၸေႇယပၵ်ႉၶ သိူဝ်ပိုတ်ႇၽႃႉ၊ ၵေႃႉထီႉသွင် တေႇၸပၵ်ႉၶ သိူဝ်ၵီႈၽႃႉ၊ ၵေႃႉထီႉသၢမ် သီႇတပၵ်ႉၶ သိူဝ်ၼမ်းၽႃႉ။ ၵူၼ်းမိူဝ်ႈၵွၼ်ႇ ၸႅၵ်ႇၽႄဝႆႉလွင်ႈၶုၼ် ၵႂၢမ်းမၼ်းမီးယူႇဝႃႈ မိုၼ်ႇၸဝ်ႈတူၺ် ၼႃႇ၊ မိုၼ်ႇၸဝ်ႈတူၺ် ၼိုင်ႈၸဝ်ႈၵုပ်း၊ ႁဵင်ၸဝ်ႈၵုပ်း ပၢၵ်ႇၸဝ်ႈၸွင်ႈ၊ ပၢၵ်ႇၸဝ်ႈၸွင်ႈ ႁွင်ႉဝႃႈၸဝ်ႈၽႃႉ၊ ပၢၵ်ႇၸဝ်ႈၸွင်ႈ ၼိုင်ႈႁေႃၶမ်း၊ 10 ႁေႃၶမ်း ၼိုင်ႈႁေႃသႅင်။ ပေႃးမီး 10 ႁေႃၶမ်း ၸင်ႇၵွႆႈႁွင်ႉဝႃႈႁေႃသႅင်။ ႁေႃသႅင် ၽႃႉမႁႃႇၸၵ်ႉၵၽတ်ႉ မိူၼ်ၼင်ႇ ၸဝ်ႈႁေႃသႅင်လူင် ၸဝ်ႈလူင်သိူဝ်ၶၢၼ်ႇၽႃႉမႁႃႇရႃႇၸႃႇ ၸိၵ်းၸွမ်ႁေႃၶမ်း ၸိၵ်းၸွမ်ၶုၼ် ႁေႃသႅင်ႁေႃၶမ်းတင်းသဵင်ႈ ၸဝ်ႈလူင်သိူဝ်ၶၢၼ်ႇၽႃႉ ၽူႈဢွင်ႇပေႉ 10 ၼႃႈမိူင်း ၼႆၶႃႈဢေႃႈ။ ၸဝ်ႈလူင်သိူဝ်ၶၢၼ်ႇၽႃႉ ၽူႈဢွင်ႇပေႉ 10 ၼႃႈမိူင်း။ ၵမ်းၼႆႉမႃးသိုပ်ႇ ၶိူဝ်းသိူဝ်လႄႈ ၸၢႆးသၢမ်ၸၢႆး ဝၢႆႇပွၵ်ႈၶိုၼ်းၶဝ်ႈၼႂ်းမိူင်း တေႃႇထိုင်ႁွတ်ႈ ပၢၼ်ၸဝ်ႈၸၢႆးၼလပၵ်ႉၶ လႄႈ ၸဝ်ႈၼၢင်းၵုလတိၵႃႇ မီးလုၵ်ႈၸၢႆးသၢမ်ၸၢႆး သိူဝ်ပိုတ်ႇၽႃႉ သိူဝ်ၵီႈၽႃႉ သိူဝ်ၼမ်းၽႃႉ 2 ၶူပ်ႇပၢႆ 2 ၶူပ်ႇပၢႆၵေႃႈ ႁၼ်ၼႃႈၼွင်ႉ ၶဝ်ၸဝ်ႈပီႈၼွင်ႉ ၸဝ်ႈၼိုင်ႈယဝ်ႉၸဝ်ႈၼိုင်ႈ ၶႅၼ်ႇၵၼ် 2 ၶူပ်ႇ ယႂ်ႇမႃးၵႃႈသုင်မႃး လၵ်းလႅမ် ယူႇၸွမ်းၸဝ်ႈယသေႉ တပသ ၸေႃႇၵီႇယသေႉ ပဵၼ်ပူႇ လဵင်ႉလူလုမ်းလႃးယႂ်ႇမႃး တင်းပေႃႈတင်းမႄႈ။ ၵေႃႉၼွင်ႉဢသၢၵ်ႈ 12 ၶူပ်ႇ၊ ၵေႃႉပီႈၵၢင် 14 ၶူပ်ႇ၊ ၵေႃႉယႂ်ႇ 16 ၶူပ်ႇ။ ပေႃးထိုင်ၼင်ႇ ဢႃႇယု 16 ၶူပ်ႇ ၵူၼ်းၵူႈပွၵ်ႈၼႆႉ ပဵၼ်ဢလွင်း ပဵၼ်ၵူၼ်းပၢႆးဝူၼ်ႉၸိုၼ်ႈသႂ်လီ။ ဢႃႇယု 9 ၶူပ်ႇ 10 ပီ ၵျၢၵ်ႈလႆႈၵႃႇထႃႇ လွင်ႈတွၵ်ႇပေႇတၢင်ႇၵလႃး သုရိၸ သေႃးၵျ ပုတ်ႉတ ၸၼ်ႇတရေႃး သေႃးလီႇ ၵုရု ၽေႃးမ ၼပ်ႉလႆႈတွၵ်ႇလႆႈ ၼၵ်ႉၶတ်ႉလိူၼ်လၢဝ် ၵၢင်ႁၢဝ်တူၺ်းလၢဝ်ပဵၼ်ႁိုဝ် ႁူႉၸၵ်းလွင်ႈလိူၼ်လွင်ႈလၢဝ် ႁူႉၸၵ်းထၢတ်ႈသၽႃႇဝ ၶိင်ႇၽူၼ် ၶၢဝ်းၽူၼ် ၶၢဝ်းမႆႈ ၶၢဝ်းၵတ်း ၶၢဝ်းလႅတ်ႇ ယႃႇသီႇ ဢုတု ၽႃႉၽူၼ် ႁူႉၸၵ်းၼမ်ႉလိၼ်ႁိၼ်ၽႃ ႁူႉၸၵ်းၶၢဝ်းလႂ် မီးမႅင်းမၼ်း ၶၢဝ်းလႂ်မီးတေႃႇ ၶၢဝ်းလႂ်ၽၵ်းႁီႉပူင်ႇ ၽၵ်းဝႃႈပူင်ႇ ၶၢဝ်းလႂ် ယွတ်ႈမႆႉမဵဝ်းလႂ်ပူင်ႇမႃး မၢၵ်ႇမႆႉမဵဝ်းလႂ်မီးမႃး ၶၢဝ်းလႂ်ၶၢဝ်းၼၼ်ႉ ပၢၼ်ၵူၼ်းၵူႈပွၵ်ႈၼႆႉ ၼမ်ႉလိၼ်ႁိၼ်ၽႃ ယႃႇသီႇဢုတုမၢၼ်ႇလီ ၵူၼ်းၵေႃႈလၵ်းလႅမ် ၺၢၼ်ႇပိင်ႇၺႃႇၸိုၼ်ႈသႂ်လီ ဢႃႇယု 9 ၶူပ်ႇ 10 ပီ ႁူႉၵူႈမဵဝ်း လၵ်းလႅမ်ၵူႈမဵဝ်း ၵျၢၵ်ႈလႆႈၸဵမ်ၵထႃႇပေႇတၢင်ႇၵႃႇလႃး ၸဵမ်လၢႆးယိုဝ်းၵၢင်ႇ ယိုဝ်းၵွင်ႈ ယိုဝ်းၵူင် ဢႃႇယု 9 ၶူပ်ႇ သမ်ႉပေႃး မေႃပုင်ႈႁွၵ်ႇ မေႃပုင်ႈႁွၵ်ႇ ယိုဝ်းၵူင် ယိုဝ်းတူဝ်ထိူၼ်ႇတူဝ်ၶိူဝ်းၵိၼ်လႆႈယဝ်ႉ။ ၵူၼ်းၵူႈပွၵ်ႈၼႆႉ ဢႃႇယု 9 ၶူပ်ႇ 10 ပီ ၵႅၼ်ႇၶႅင်ႁႅင်းယႂ်ႇၼႃႇ တူဝ်ၶိင်းၵေႃႈယႂ်ႇ မၢင်ႇသၢင်ႈ ၶိုင်ၶမ်ႉ သီႇသၢင်ႈသီႇသဝ် တူဝ်ၵေႃႈယႂ်ႇ ႁႅင်းၵေႃႈယႂ်ႇ ဢွၵ်းဢေႃ ၺၢၼ်ႇပိင်ႇၺႃႇၵေႃႈလီ ပၢႆးဝူၼ်ႉၸိုၼ်ႈသႂ် ဢွၵ်းဢေႃလီ လီဢၢမ်းၵူၼ်းၵူႈပွၵ်ႈ။ ၵူၼ်းၵူႈပွၵ်ႈၼႆႉ ယႃႇသီႇၽႃႉၽူၼ်လီ ၽိင်ႈၽႃႉလီ လူမ်းၵေႃႈၸိုၼ်ႈသႂ်လီ ၵႃႈပဵၼ်တူဝ် မီးၸႂ်တင်းသဵင်ႈ လႆႈသုတ်ႇလူမ်းလီ။ ၵွပ်ႈပိူဝ်ႈၸိူင်ႉၼၼ် လွင်ႈလၵ်းလႅမ်သႅမ်ၵႃႈ လႆႈဝႃႈလီဢၢမ်းၶဝ်ၸဝ်ႈတႄႉတႄႉ ၼႂ်းသိုပ်ႇပိုၼ်း ဢႃႇယု 9 ၶူပ်ႇ 10 ပီ သမ်ႉပေႃးမေႃလီလီ လွင်ႈပေႇတၢင်ႇၵႃႇလႃး လွင်ႈလၢႆးဢုပ်ႉဝၢၼ်ႈပွင်မိူင်း လွင်ႈၽိင်ႈထုင်းၽိင်ႈပိူင် ႁူႉတႄႉႁူႉဝႃႈ ၵူႈသမ်ႇသႅၼ်းပိူင်ယဝ်ႉ။ မိူဝ်ႈၶဝ်ၸဝ်ႈ ၸဝ်ႈၼိုင်ႈ 12 ၶူပ်ႇ ၸဝ်ႈၼိုင်ႈ 14 ၶူပ်ႇ ၸဝ်ႈၼိုင်ႈ 16 ၶူပ်ႇ ၶဝ်ပီႈၼွင်ႉၸင်ႇတိူင်ႇပၢင်ႇၵၼ်ဝႃႈ ႁဝ်းပီႈၼွင်ႉၵေႃႈ ႁဵၼ်းဢဝ်ပိင်ႇၺႃႇ ဢထႃႇရသ 18 ပိူင် ႁူႉၸႄးၵူႈလွင်ႈၵူႈမဵဝ်းယဝ်ႉ တီႈၸဝ်ႈပူႇယသေႉႁဝ်းၼႆႉ။ ၵမ်းၼႆႉ ႁဝ်းယွၼ်းမိူဝ်းလႄႇ တီႈမိူင်းပူႇႁဝ်း ၼၢႆးႁဝ်းႁိုဝ် မိူဝ်းတီႈဝၢၼ်ႈႁဝ်း မိူင်းဢိူင်ႇ မိူင်းႁဝ်း ဝၢၼ်ႈပူႇႁဝ်း ၼၢႆးႁဝ်း ႁဝ်းတေလႆႈမိူဝ်းၸွႆႈပူႇႁဝ်း ၼၢႆးႁဝ်း ဢုပ်ႉပိူင်ႇဝၢၼ်ႈမိူင်း ၽွင်းငမ်းဝၢၼ်ႈမိူင်း ၶႂၢၵ်ႈဝၢၼ်ႈၶႂၢၵ်ႈမိူင်း တႄႇၸိုင်ႈတႄႇမိူင်း ႁဝ်းမိူဝ်းယွၼ်းဢၶႂၢင်ႉ ၸဝ်ႈပေႃႈပူႇယသေႉလူင်ႁဝ်းႁိုဝ်။ မိူဝ်ႈၶဝ်ပီႈၼွင်ႉဢုပ်ႇၵၼ်ၼင်ႇၼၼ်သေ ၸင်ႇဝႃႈ ၸဝ်ႈပေႃႈပူႇ ႁဝ်းၶႃႈပီႈၼွင်ႉသၢမ်ၵေႃႉ တၢင်းမေႃၸဝ်ႈပေႃႈပူႇ သွၼ်ပၼ်ႁဝ်း လွင်ႈလၵ်းလႅမ် ပိင်ႇၺႃႇ ၵူႈသမ်ႇသႅၼ်းပိူင် ၵူႈသမ်ႇသႅၼ်းမဵဝ်း ႁဝ်းၶႃႈၵေႃႈ လႆႈႁူႉလႆႈမေႃယဝ်ႉ။ ယၢမ်းလဵဝ်ၼႆႉ ၶႂ်ႈၶိုၼ်းမိူဝ်းလႄႇ မိူင်းပူႇမိူင်းၼၢႆးႁဝ်း ၸွင်ႇတေပႃးလီၶႃႈ။ ယွၼ်းႁႂ်ႈပေႃႈပူႇႁဝ်း တူၺ်းပၼ် ပေႇတၢင်ႇၵႃႇလႃး ပေႇတၢင်ႇႁူးလႃး ၼၵ်ႉၶတ်ႉလိူၼ်လၢဝ် ၶိင်ႇၶၢဝ်းယၢမ်း ၸွင်ႇၶႅမ်ႉၶႃႈႁိုဝ်။ တိူင်ႇပၢင်ႇၼင်ႇၼႆသေ ၸဝ်ႈပူႇရသေႉ ၸင်ႇၼင်ႈတြႃးတူၺ်းဝႃႈ တွၵ်ႇတူၺ်း ဢၶိင်ႇဢၶႃႇ ၵိင်းၵႃႇလ ဝၢၼ်ႈမိူင်း ၶၢဝ်းယၢမ်းၼင်ႇၼၼ် ပဵၼ်ဢၼ်သင်ႇထုၵ်ႇ ပေႃးမိူဝ်းတေလႆႈပဵၼ်ၶုၼ်ႁေႃၶမ်း ဢုပ်ႉပိူင်ႇၵိၼ်မိူင်း ဝႃႈၼႆလႄႈ ၸဝ်ႈပေႃႈပူႇၸင်ႇဝႃႈ ပေႃးၸိူင်ႉၼၼ်ၵေႃႈ ယၵ်ႉဢဝ်ယွတ်ႈမႆႉယွတ်ႈတွၵ်ႇ မႃးၵၼ်ႇတေႃးၸဝ်ႈပေႃႈပူႇ ၵၼ်ႇတေႃးပေႃႈ ၵၼ်ႇတေႃးမႄႈ သေလႄႈ မိူဝ်းမိူင်းၸဝ်ႈပူႇၸဝ်ႈၼၢႆးသူလႆႈယူႇ။ သူပီႈၼွင်ႉၵေႃႈ ႁၵ်ႉၵၼ် မေႃႁၵ်ႉၵၼ်တႃႉ ဝႃႈၼင်ႇၼႆယဝ်ႉ။ မိူဝ်ႈၸဝ်ႈပေႃႈပူႇသင်ႇၵေႃႈ ၶဝ်ၸဝ်ႈပီႈၼွင်ႉၸင်ႇ တင်းသၢမ် ၸင်ႇမႃးဝႆႈၸဝ်ႈပေႃႈ ဢၼ်ၸိုဝ်ႈႁွင်ႉဝႃႈ ၼရပၵ်ႉၶ။ ပေႃးဝႃႈလုၵ်ႈၸၢႆးတင်းသၢမ် မႃးလၢတ်ႈၼင်ႇၼၼ်ၸိုင် ပေႃႈၸဝ်ႈၸင်ႇတိူင်ႇပၢင်ႇ ဢုပ်ႇတူၺ်းတင်းမႄႈၸဝ်ႈဝႃႈ လုၵ်ႈႁၵ်ႉႁဝ်းသၢမ်ၵေႃႉၼႆႉ ယႂ်ႇမႃးၵႃႈသုင်မႃးယဝ်ႉ ၶဝ်ၶုၵ်းၸႂ်လႆႈၶိင်းမွၼ်ႇၶဝ် ပူႇၶဝ်ဢၼ်ပဵၼ်ၸဝ်ႈႁေႃၶမ်းလူင်ၸၼ်ႇတု ၽွင်းငမ်းမိူင်းပႃႇရႃႇၼသီႇ ၸဝ်ႈဢွၵ်ႇမွၼ်ႇသူၸိုဝ်ႈၼၢင်းၸၼ်ႇတိၵႃႇၼီႇ ၸဝ်ႈၶိင်းဢၼ်ၸမ်ၸႂ်သူၸမ်ႉ ၸဝ်ႈဢၼ်ၸမ်ၸႂ်လႆႈၸိုဝ်ႈၸဝ်ႈသီႇလပႅၵ်ႉၶ ပဵၼ်ၸဝ်ႈပူႇ ၸဝ်ႈၼၢႆးသီႇတပႅၵ်ႉၶ ၸဵမ်ၸိူဝ်းၼႆႉ ပဵၼ်ၸိူဝ်ႉၶိူဝ်းလဵဝ်ၵၼ် လႄႈတင်းၸဝ်ႈပေႃႈပူႇလူင် တပသၸေႃႇၵီႇ ၸိူဝ်းၼႆႉ ပဵၼ်ၸိူဝ်ႉၶိူဝ်းလဵဝ်ၵၼ်ၼႃႇ။ သူပီႈၼွင်ႉ တွင်းဝႆႉလီလီ တွင်းဝႆႉလီလီတႃႉလုၵ်ႈဢိူဝ်ႈ။ ယႃႇပေလိုမ်းၵုင်ႇၵျေးၸူး ႁူႉၸၵ်းမေႃႁၵ်ႉၵၼ် မေႃၶိုၼ်းမႃးၸႂ်းမႃးလွမ်တူၺ်း မႃးၸႂ်းမႃးလွမ်ၼႃႈ လုၵ်ႈဢိူၺ်း။ ပေႃးမိူဝ်းႁွတ်ႈမိူင်းပူႇမိူင်းၼၢႆးၵေႃႈ ၶိုၼ်းမႃးၸႂ်းမႃးလႄႇ ၸဝ်ႈပေႃႈပူႇလႄႈပေႃႈမႄႈတႃႉ။ ပေႃးသင်ၼင်ႇၼၼ် ဢၼ်ပဵၼ်မႄႈၶဝ်ၼၢင်း ၸဝ်ႈမႄႈၵုလတိၵႃႇၵေႃႈ ၸင်ႇတၵ်းဢဝ်ၶဵၼ်းႁူဝ်ဢွၵ်ႇမႃး လႄႈတင်းၵႂၢင်းသႅင်ပတမျႃး လႄႈတင်းဝႅၼ်ဢၼ်ပဵၼ်မၢၵ်ႇႁိၼ်ၶဵဝ် ဝႅၼ်ပတမျႃးသႅင်ၶဵဝ် ဢၼ်ပဵၼ်ပေႃႈထဝ်ႈမႄႈထဝ်ႈၶဝ်ပၼ်မႃး မိူဝ်ႈလွင်ႈႁိူဝ်းမႃးၼၼ်ႉ မိူဝ်ႈယူႇၼႂ်းႁိူဝ်းၼၼ်ႉ လႆႈတၢင်းၸွႆႈထႅမ်တီႈငိူၵ်ႈၶဝ်မႃးသူင်ႇ။ ၵွပ်ႈပိူဝ်ႈၸိူင်ႉၼၼ် မိူဝ်ႈလဵဝ်ၼႆႉ သူလုၵ်ႈလၢင်းၵေႃႈ ယႂ်ႇမႃးၵႃႈသုင်မႃးယဝ်ႉ။ မႃးႁဝ်းၽွမ်ႉၵၼ်ၵႂႃႇဝႆႈသႃတီႈၼမ်ႉ လၢတ်ႈတေႃႇၸဝ်ႈငိူၵ်ႈၶဝ်သေ ၵႂႃႇတၢင်းလႂ် သင်ဝႃႈႁွတ်ႈၼမ်ႉတီႈလႂ် ႁႂ်ႈလႆႈဝႆႈၵၢဝ်ႇႁႃၶဝ်ၸဝ်ႈ ၶဝ်ၸဝ်ႈမီးၼႂ်းၼမ်ႉ လႄႈ ၶဝ်ၸဝ်ႈမဝ်ႇလႆႈပႅတ်ႈႁဝ်းသေလွင်ႈ မဵဝ်းၵႃႈဢမ်ႇႁၼ်ၶဝ်။ ပေႃးႁဝ်းတူပ်းလိၼ်သၢမ်ၵမ်း ဝႆႈသေတိူင်ႇႁႃၶဝ်ၸဝ်ႈ ႁွတ်ႈမႃးၵမ်းလဵဝ် ၸွႆႈႁဝ်းၶၢမ်ႈၼမ်ႉၶၢမ်ႈတႃႈလႆႈၵူႈတီႈ။ မိူဝ်ႈႁွတ်ႈၼမ်ႉယႂ်ႇၼမ်ႉလူင်တီႈလႂ် တူပ်းလိၼ်သၢမ်ၵမ်း ဝႆႈသႃယွၼ်းသူး ၸဝ်ႈငိူၵ်ႈၶဝ်ၸဝ်ႈ တေႁွတ်ႈမႃးၸွႆႈပၼ် ႁႂ်ႈဢၼ်လုၵ်ႈတင်းသၢမ် လႆႈၶၢမ်ႈၼမ်ႉလႆႈၵူႈတီႈ။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းထုၵ်ႇလီၵႂႃႇဝႆႈ။ မိူဝ်ႈၸဝ်ႈမႄႈမႃးယူႇၼႂ်းၼမ်ႉၵေႃႈ လႆႈဢုပ်ႇၵၼ်တင်းၸဝ်ႈငိူၵ်ႈသိၼ်ထမ်းၶဝ် ၸဝ်ႈငိူၵ်ႈမီးသိၼ်ထမ်းၶဝ် လႄႈ မႄႈတေၵႂႃႇဝႆႈမႃးလႄႈ ၸူဝ်းဢဝ်လုၵ်ႈလၢင်းတင်းသၢမ်ၵႂႃႇ တူပ်းလိၼ်သၢမ်ၵမ်း ၶုပ်းဝႆႈတီႈၵုၼ်ၶူင်း ၽင်ႇၼမ်ႉၶူင်းၼင်ႇၼၼ်။ ၵမ်းၼိုင်ႈၵေႃႈ ၼမ်ႉပဵၼ်သီၶဵဝ်လူင်းမႃးသေလႄႈ ငိူၵ်ႈၸင်ႇပေႃႇမႃး ယဝ်ႉၵေႃႈ မႃးလၢတ်ႈတေႃႇဝႃႈ မီးလွင်ႈလူဝ်ႇၸိူင်ႉႁိုဝ်လႄႈ ႁွင်ႉႁဝ်းမႃးသူႇမႃးၸႂ်။ မိူဝ်ႈလႆႈႁၼ်ၼင်ႇၼၼ် ၸဝ်ႈၼၢင်းမႄႈၵုလထိၵႃႇၸင်ႇဝႃႈ မိူဝ်ႈလဵဝ်ၶႃႈၵေႃႈ လႆႈတႃလႅင်းလီယဝ်ႉ ႁၼ်ၽႃႉၼႃႈမိူင်းယဝ်ႉ ၵျေးၸူးယႂ်ႇလူင်လၢင် ၸဝ်ႈငိူၵ်ႈႁဝ်းၶဝ်တင်းသဵင်ႈ။ ၶႃႈၵေႃႈ ယုၵ်ႉမိုဝ်းဝႆႈသူ ငိူၵ်ႈတင်းသဵင်ႈၼႃႈ။ ႁဝ်းမီးၵျေးၸူးတီႈၵၼ် ထိုင်ၸၢတ်ႈလႂ်ပၢၼ်လႂ် ၶိင်ႇၵမ်ႇၽႃႇၵႂႃႇ တိုၼ်းဢမ်ႇမီးဝၼ်းလိုမ်း။ ႁဝ်းၵေႃႈတေဝႆႈသႃယွၼ်းသူး ပိုင်ႈၵုင်ႇမုၼ်ယူႇတႃႇသေႇ။ မိူဝ်ႈႁဝ်း ဢမ်ႇၼၼ်ၵေႃႈ ၸဝ်ႈၼလပႅၵ်ႉၶလႄႈသင် ႁဝ်းမႄႈၵုလတိၵႃႇလႄႈသင် ဢမ်ႇၼၼ် ၸိူဝ်ႉၶိူဝ်းႁဝ်း ၸိူဝ်ႉၸၢတ်ႈႁဝ်း ၸိူဝ်ႉၶိူဝ်းႁဝ်း လုၵ်ႈလၢင်းႁဝ်းသၢမ်ၸဝ်ႈလႄႈ မိူဝ်းၼႃႈထႃႈပၢႆ သင်ဝႃႈႁဝ်းၶႃႈဝႆႈသႃၼႆၵေႃႈ ၶႅၼ်းတေႃႈ မီးတီႈလႂ်ယိၼ်းသေ မႃးၸွႆႈသေၵမ်းတႃႉ ဝႃႈၼင်ႇၼႆ။ ၸဝ်ႈငိူၵ်ႈၵေႃႈဝႃႈ လီ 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 တီႈႁူႉၵျေးၸူးလူင်လၢင် တေၸွႆႈယူႇတႃႇသေႇ။ ယွၼ်းႁႂ်ႈမီးသိၼ်မီးထမ်းလႄႈ ႁွင်ႉႁႃႁဝ်းတႃႉ တေမႃးၸွႆႈယူႇ။ မိူဝ်ႈၼၼ်ႉ ၸဝ်ႈမႄႈၵုလတိၵႃႇ ၸင်ႇသင်ႇဝႃႈ လုၵ်ႈၸၢႆးၶႃႈသၢမ်ၵေႃႉၼႆႉ ပဵၼ်လုၵ်ႈၸၢႆးၶႃႈ ၵေႃႉယႂ်ႇ ၵေႃႉၼႆႉၸိုဝ်ႈဝႃႈ ၸေႇယပႅၵ်ႉၶ ၵေႃႉၼႆႉၸိုဝ်ႈဝႃႈ တေႇၸပႅၵ်ႉၶ ၵေႃႉၼႆႉၸိုဝ်ႈဝႃႈ သိတပႅၵ်ႉၶ။ ၶဝ်ၸဝ်ႈသၢမ်ၸဝ်ႈပီႈၼွင်ႉ တေမိူဝ်းၸႂ်းပူႇ ၸဝ်ႈပူႇ ၸဝ်ႈၶိင်း ၸဝ်ႈၼၢႆး တေမိူဝ်းၸႂ်းပူႇၸႂ်းၼၢႆး တီႈဝၢၼ်ႈၵိူတ်ႇမိူင်းၼွၼ်း တီႈမိူင်းပႃႇရႃႇၼသီႇ မိူဝ်းတၢင်း ၶိုၼ်းမိူင်းဝေႇသႃႇလီႇ ႁွတ်ႈမိူဝ်းတၢင်းႁူဝ်ၼမ်ႉၶူင်း မိူဝ်းတၢင်းမႄႈၼမ်ႉလိူင် ၼမ်ႉတိင်ပုၼ်ႉ ၸဝ်ႈငိူၵ်ႈႁဝ်းၶဝ် ၶႅၼ်းတေႃႈ သင်ဝႃႈလုၵ်ႈလၢင်းႁဝ်းၸဝ်ႈ လူဝ်ႇလႆႈၶၢမ်ႈတႃႈၶၢမ်ႈၼမ်ႉၶၢမ်ႈႁိူဝ်း မိူဝ်ႈလႂ်သေဢမ်ႇဝႃႈ သင်ဝႃႈလုၵ်ႈလၢင်းႁဝ်း ႁွတ်ႈၵႂႃႇတီႈၸမ်ၼမ်ႉယႂ်ႇၼမ်ႉလူင် လႆႈဝႆႈလႆႈတိူင်ႇၸိုင် ၶႅၼ်းတေႃႈၸွႆႈပၼ် ႁႂ်ႈဢၼ်လုၵ်ႈလၢင်းလႆႈၶၢမ်ႈၼမ်ႉလီငၢမ်း ယွၼ်းသူး ယွၼ်းပိုင်ႈၼင်ႇၼႆၶႃႈ။ ယႃႇပေလိုမ်းသေၵမ်းၶႃႈ။ ယွၼ်းၸိူင်ႉၼင်ႇၼႆလႄႈ လႆႈႁွင်ႉၸဝ်ႈငိူၵ်ႈသိၼ်ထမ်းႁဝ်းၶဝ် မႃးဢုပ်ႇမႃးလၢတ်ႈၶႃႈ။ မိူဝ်ႈၼၼ်ႉၵေႃႈ ၸဝ်ႈငိူၵ်ႈဝႃႈ ယိၼ်းလီလူင် ယိၼ်းလီလူင် တူၼ်ၵျေးၸူးလူင်ၸဝ်ႈ ၵူႈၸဝ်ႈ ယႃႇလႆႈမႆႈၸႂ်လွင်ႈသင်။ သင်ဝႃႈပဵၼ်ၵူၼ်းလီ မီးသိၼ်မီးထမ်းၸိုင် တူပ်းလိၼ်သၢမ်ၵမ်းဝႆႈၽင်ႇၼမ်ႉ တူပ်းလိၼ်သၢမ်ၵမ်းႁွင်ႉႁႃႁဝ်းလႆႈယူႇၵူႈတီႈ မီးတီႈလႂ်တေမႃးၸွႆႈမႃးထႅမ် ႁွတ်ႈမႃးၵမ်းလဵဝ်ယူႇယဝ်ႉ ဝႃႈၼင်ႇၼႆသေလႄႈ ပေႃးၸိူင်ႉၼၼ်ၵေႃႈ ၵျေးၸူးယႂ်ႇလူင်ယဝ်ႉ ဝႃႈၼႆသေလႄႈ ၶိုၼ်းၸူမ်ၼမ်ႉလူင်းၵႂႃႇ။ မိူဝ်ႈၸူမ်လူင်းၵႂႃႇၼႂ်းၼမ်ႉ ဢၼ်ပဵၼ်သီၶဵဝ်ၼၼ်ႉၵေႃႈ ၼမ်ႉၵေႃႈၶိုၼ်းသႂ်ၶိုၼ်းမႃးမိူၼ်ၵဝ်ႇ။ မႄႈတင်းလုၵ်ႈၸင်ႇယုၵ်ႉမိုဝ်းဝႆႈ ငိူၵ်ႈလူင်သေဝႃႈ ဢိူဝ်ႈ ၵမ်းၼႆႉ လုၵ်ႈၶဝ်ၵႂႃႇတႃႈၵႂႃႇတၢင်းၵေႃႈ ႁွတ်ႈတီႈလႂ် ႁႂ်ႈမီးသိၼ်မီးထမ်း လႄႈ မီးၸႂ်မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ ၸွမ်းၼင်ႇ မႄႈၼၢႆးသင်ႇသွၼ် ပူႇမွၼ်ႇသင်ႇသွၼ်တႃႉ ဝႃႈၼင်ႇၼႆသေလႄႈ သင်ႇသွၼ်လုၵ်ႈလၢင်း ယဝ်ႉၵေႃႈ လုပ်ႈႁူဝ်လုၵ်ႈလၢင်း လုၵ်ႈလၢင်းၵေႃႈ ၶုပ်းဝႆႈၸဝ်ႈပူႇယသေႉ တပသၸေႃႇၵီႇလူင်သေ ၶုပ်းဝႆႈၸဝ်ႈပေႃႈၼရပႅၵ်ႉၶ ယဝ်ႉၵေႃႈ ၶုပ်းဝႆႈမႄႈၸဝ်ႈၵျေးၸူး ၵုလတိၵႃႇသေ လုၵ်ႈလၢင်းတင်းသွင် သိုပ်ႇပႆၶၢဝ်းတၢင်းမႃးၸူးၶိုၼ်း ဝၢၼ်ႈၵဝ်ႇမိူင်းလင်ယူႇယဝ်ႉ။ မႂ်ႇသုင်ၶႃႈ ၼႆႉပဵၼ်တွၼ်ႈထီႉ 6 ၶႃႈ ပေႃႈမႄႈပီႈၼွင်ႉၶဝ်။ မႂ်ႇသုင်ၶႃႈ ၵွႆႈထွမ်ႇၸွမ်းၵၼ် တွၼ်ႈထီႉ 7 ၶႃႈၼေႃႈ။ မႂ်ႇသုင်ၶႃႈ။